မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၶၢဝ်းယၢမ်းႁူဝ်ၶမ်ႈ 6 မူင်းၶိုင်ႈၶႃႈၼႃႇ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းဢေႃႈၶႃႈ။ ႁူဝ်ၶမ်ႈၼႆႉ မႃးတႄႇထွမ်ႇၸွမ်းၵၼ်ၵႂႃႇၶႃႈၼႃႇ။ ၶႃႈဢၢၼ်ႇၼႆႉ ပဵၼ်ၽၢႆႇမၢၼ်ႈၶႃႈၼႃႇ။ ယွၼ်ႉၼၼ်လႄႈ သင်ၸိူဝ်ႉဝႃႈ မၼ်းၵိုတ်းမၼ်းၶမ်ၵႂႃႇၼႆၵေႃႈ ပွင်ႇၸႂ်ပၼ်ဢိတ်းၶႃႈၼႃႇ။ ၶႃႈလူၽၢႆႇမၢၼ်ႈ ၵမ်းလဵဝ်မႃးပိၼ်ႇပဵၼ်ၽၢႆႇတႆး။ ၶၢဝ်ႇ The People Voice ၶမ်းတၢင်းငဝ်း တႅမ်ႈဝႆႉဝႃႈ ၼႂ်းၸႄႈဝဵင်းတူၼ်ႈတီး ၶွင်ႇသီႇသိုၵ်းမၢၼ်ႈၶဝ် မီးၶေႃႈသင်ႇ မီးၶေႃႈပူင်လူင်းမႃး ၸိုဝ်ႈပၢႆႉလၢၼ်ႉ ဢၼ်ဢဝ်လိၵ်ႈၽႃႇသႃႇဢင်းၵိတ်ႉ တႅမ်ႈဝႆႉၸိူဝ်းၼၼ်ႉ ႁႂ်ႈလႅၵ်ႈလၢႆႈပိၼ်ႇပဵၼ်ၶိုၼ်းၽၢႆႇမၢၼ်ႈၼႆၶႃႈၼႃႇ။ ဢၼ်ဢဝ်တူဝ်လိၵ်ႈဢင်းၵိတ်ႉ တႅမ်ႈဝႆႉပၢႆႉၸိုဝ်ႈလၢၼ်ႉၶဝ်တင်းသဵင်ႈသဵင်ႈ ၼႂ်းဝဵင်းလူင်တူၼ်ႈတီးၼၼ်ႉ တေလႆႈပိၼ်ႇပဵၼ်လိၵ်ႈမၢၼ်ႈမူတ်းမူတ်းၼႆၶႃႈ ၶဝ်သင်ႇမႃးၶႃႈၼႃႇ။ ယွၼ်ႉၼၼ်လႄႈ မိူဝ်ႈလဵဝ် ၵူၼ်းမိူင်းၵေႃႈ ၼႅတ်ႈဢွၼ်ၵၼ်လၢႆႈၼၼ်ႉၼႃႇၼႃႇ။ 7-Eleven ၼႆႉၵေႃႈ တေလႆႈပဵၼ် 7 ႁေ 11 မၢၼ်ႈၵႄႈၼၼ်ႉၼႃႇၼေႃႈ။ လၢႆလၢႆၸိူင်ႉၼႆၼႆၶဝ်ဢႃႇ။ ယွၼ်ႉသင်တႄႉၵေႃႈ ဢမ်ႇလႆႈႁူႉလွင်ႈတၢင်းမၼ်းလီလီ။ ထၢင်ႇတႄႉၵေႃႈ တေ ဢမ်ႇႁူႉဝႃႈ ၶဝ်ၵႂႃႇတၵ်ႉပေႇတၢင်ႇၵႃႇလႃႇမႃးၸိူင်ႉႁိုဝ်တႄႉ ဢမ်ႇႁူႉၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၼၼ်ႉၼႃႇၼေႃႈ။ ပဵၼ်ဢၼ်ႁဵတ်းႁႂ်ႈၵူၼ်းမိူင်းလႆႈသုၵ်ႉသၵ်ႉထႅင်ႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ တီႈမိူင်းပၢႆး ပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်းၼႆၶႃႈၼႃႇ၊ ၶႂ်ႈဝႃႈၵူႈဝၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းပၢႆးၼႆႉ မီးမိူဝ်ႈလဵဝ်တႄႉၵေႃႈ မီးယူႇၼႂ်းမိုဝ်းၸုမ်းလုၵ်ႉၽိုၼ်ႉၶႃႈၼႃႇ။ ၸုမ်းလုၵ်ႉၽိုၼ်ႉၼႆႉတႄႉၵေႃႈ ပႃးတင်းၸုမ်းယၢင်းလႅင်ၶဝ် PDF ၶဝ် ႁူမ်ႈၵၼ်ႁေ ၵမ်ဝႆႉၼၼ်ႉၶႃႈ။ ၽၢႆႇမၢၼ်ႈၼႆႉ ၶႂ်ႈဢဵၼ်းလႆႈၶိုၼ်း ယွၼ်ႉၼၼ်လႄႈ ဢဝ်မၢၵ်ႇလူင်ပွႆႇသႂ်ႇၵူႈဝၼ်း ပိုတ်းၼႃႈသိုၵ်းယိုဝ်းသႂ်ႇၵူႈဝၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူဝ်ၼိုင်ႈၶႃႈ တေၵႂႃႇဝႆးဢိတ်းၶႃႈၼႃႇ ယွၼ်ႉပိူဝ်ႈဝႃႈ ၶၢဝ်ႇမၼ်းၼမ်။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ ပီႈၼွင်ႉဝဵင်းသူၺ်ႇၺွင်ႇ ၼႂ်းၸႄႈဝဵင်းတူၼ်ႈတီးၼႆၶႃႈ မိူင်းတႆးပွတ်းၸၢၼ်းၼႆၶႃႈၼႃႇ ပၢႆႈၽေးၼမ်ႉ တႄႇမိူဝ်ႈၶမ်ႈဝႃး တေႃႇမိူဝ်ႈၼႆႉ ပႆႇၸၢင်ႈမိူဝ်းၼႆၶႃႈၼေႃႈ။ တေႃႇထိုင်ၼႂ်ၼႆႉၼႆၵေႃႈ တိုၵ်ႉမီးၵူၼ်းပၢႆႈမႃးၼႆၶႃႈၼႃႇ။ ၼမ်ႉၼႆႉၶိုၼ်ႈ ပဵင်းဢူၵ်းဢွၵ်ႇၼႆၶႃႈၼေႃႈ။ ၵမ်းၶႃႈ တေၶိုၼ်ႈမႃးပႃးၶႅပ်းႁၢင်ႈမၼ်းၼေႃႈၶႃႈၼႃႇ။ တၢင်းတႃႇယေႃးၼႆၶႃႈၼႃႇ ၶိုၼ်ႈမႃးၼႆႉ ႁိူၼ်းၸိူဝ်းၼႆႉၵေႃႈ ၸူမ်ၵႂႃႇၼႂ်းၼမ်ႉၵမ်ႈၼမ်။ ပီႈၼွင်ႉၵူၼ်းပိုၼ်ႉတီႈၵေႃႈ လႆႈပၢႆႈၽေးၵႂႃႇယူႇဝႆႉတီႈဝတ်ႉၵျွင်းမုၼ်ၸဝ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ယူႇၼႂ်းပွၵ်ႉ ရတၼႃႇယႅတ်ႉၵႅတ်ႉ သူၺ်ႇပုင်ႇတႃႇယႅတ်ႉၵႅတ်ႉ မင်ႇၵလႃႇသူၺ်ႇပူႇယႅတ်ႉၵႅတ်ႉ ၸိူဝ်းၼႆႉၼႆၶႃႈၼႃႇ။ ယဝ်ႉၵေႃႈ ဢၼ်ဝႃႈတႃႇယေႃးၼႆႉၶႃႈၼႃႇ ဢၼ်ၸွမ်းၸိူဝ်းၼႆႉ လႆႈပၢႆႈၽေးၼမ်ႉ ၵႂႃႇယူႇတီႈႁူင်းထမ်းလႄႈ ၵျွင်းမုၼ်ၸဝ်ႈဝႆႉထႃႈလူင်ႈၼႃႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၶိုၼ်ႈတႄႉၶိုၼ်ႈဝႃႈၶႃႈၼေႃႈ ၾူၼ်တိုၵ်ႉတူၵ်းမႃးၵူၺ်း။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ မိူဝ်ႈၵၢင်ၼႂ်ၼႆႉၶႃႈ လူၵႂႃႇၶၢဝ်ႇ ႁိူဝ်းဝိၼ်တူၵ်းၼၼ်ႉၶႃႈၼႃႇ။ ႁိူဝ်းဝိၼ်မိူင်းဢိၼ်းတီးယႃး ၵႂႃႇတူၵ်းတီႈမိူင်းဢင်းၵိတ်ႉၼၼ်ႉ ၼႂ်းၵႃႈၵူၼ်း 247 ၵေႃႉၼႆႉ လွတ်ႈမႃးၵေႃႉလဵဝ်ၼႆၶႃႈၼေႃႈ။ ပဵၼ်ၵူၼ်းမိူင်းပရိတ်ႉတဵၼ်ႇၼႆၶႃႈၼႃႇ လွတ်ႈဢွၵ်ႇမႃးၵေႃႉၼိုင်ႈၼႆၶႃႈ။ တၢင်းတီႈၼင်ႈ မၢႆတီႈၼင်ႈမၼ်းၼႆႉၵေႃႈ ပဵၼ် 17A မၼ်းၸမ်တီႈမၼ်းၼင်ႈၼၼ်ႉ မၼ်းၸမ်တီႈႁူးဢၼ်ဢွၵ်ႇလႆႈ ဢီႇမႃႇၸႅၼ်ႇသီႇၶႃႈၼႃႇ ႁူးဢၼ်ဢွၵ်ႇလႆႈ တေလႆႈဝႃႈ တူၼ်ႇၼၼ်ႉၼႃႇၼေႃႈ။ တီႈပိူၼ်ႈပၢႆႈဢွၵ်ႇၵႂႃႇၼၼ်ႉ မၼ်းလႆႈဝႆးၼႃႇ မၼ်းတၼ်းပူၼ်ႉဢွၵ်ႇမႃးၼႆၶႃႈၼႃႇ။ ၼၼ်ႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ ၼႂ်းၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်း ယွၼ်ႉပိူဝ်ႈဝႃႈ ၼမ်ႉၶိုၼ်ႈ ၼမ်ႉၼွင်း ၼမ်ႉယႂ်ႇ ပွၵ်ႈၼႆႉၼႆႉ ႁဵတ်းႁႂ်ႈ ၼမ်ႉထူမ်ႈၼႃးၶဝ် လူႉသုမ်းလၢႆလၢႆဢေႇၵၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်းထုင်ႉၼႆႉၼႆႉ ၶဝ်တေသွမ်ႈၼႃးၸဝ်ႈၶႃႈၼႃႇ။ ပီႈၼွင်ႉၶဝ် သင်ၸိူဝ်ႉဝႃႈ ယူႇထုင်ႉၼႆႉတႄႉၵေႃႈ တေႁူႉလွင်ႈမၼ်းလီလီ။ ၶဝ်သွမ်ႈၼႃးၸဝ်ႈ ႁဵတ်းတၢင်ႇ လိူဝ်တၢင်ႇတီႈၼႂ်းမိူင်းတႆးၼၼ်ႉၶႃႈၼႃႇ။ သုမ်းၵႂႃႇၼမ်တႄႉၼမ်ဝႃႈၼႆၶႃႈၼေႃႈ။ ပေႃးဝႃႈမၼ်းၸဵဝ်းယွမ်းၵႂႃႇတႄႉၵေႃႈ တေလီၶိုၼ်းယူႇ၊ ပေႃးၼၢၼ်းယွမ်းတႄႉၵေႃႈ ထၢင်ႇတႄႉၵေႃႈ တေလုၵွႆမူတ်းၼႆၶႃႈၼႃႇ။ ႁိမ်းႁွမ်းမိူင်းယွင်ႁူၺ်ႈၼႆႉ ၼႃးမီးမွၵ်ႈဢေႇၵႃႉမၼ်း 600 ၸိူဝ်းၼႆႉၼႆၶႃႈၼႃႇ။ ပုၼ်ႈႁိမ်းႁွမ်းၵူၺ်းၶႃႈၼႃႇ ဢမ်ႇလႆႈၼပ်ႉပႃးမူတ်းမူတ်း။ မီးမွၵ်ႈ 600 ဢေႇၵႃႉမၼ်း မွၵ်ႈ 600 ၼႆႉၼႆၶႃႈ။ မိူဝ်ႈလဵဝ်ၼႆႉ ၼမ်ႉမႃးထူမ်ႈပႅတ်ႈသဵင်ႈသဵင်ႈယဝ်ႉလႄႈ လႆႈထူပ်းတၢင်းယၢပ်ႇၸႂ် ၽေးၼမ်ႉထူမ်ႈ။ ဢမ်ႇယုမ်ႇၸႂ်လႄႈဝႃႈ လွင်ႈဢၼ်ၼမ်ႉထူမ်ႈၼႆႉ တေႁိုင်ၵႃႈႁိုဝ်ၼၼ်ႉၼႃႇၼႃႇ။ ပေႃးမၼ်းၼၢၼ်းႁႅင်ႈၼႆၵေႃႈ တူၼ်ႈၶဝ်ၸိူဝ်းၼႆႉၵေႃႈ တေၼဝ်ႈတေတၢႆ လႆႈလူႉသုမ်းၼၼ်ႉၶႃႈၼႃႇၼႃႇ။ ၼႆႉၵေႃႈႁူဝ်ၼိုင်ႈ။ သိုပ်ႇသေယဝ်ႉၵေႃႈ မီးထႅင်ႈၶၢဝ်ႇ ရွှေဖီမြေ News Agency တႅမ်ႈမႃးဝႃႈ ၶွင်ႇသီႇသိုၵ်းမၢၼ်ႈ ၺွပ်းၵႃးတၢင်ႇၵုၼ်ႇ 10 လမ်း ၵူၼ်းႁေႃႈလူတ်ႉ 10 ၵေႃႉ ဝႆႉတီႈၵဵတ်ႉၵူတ်ႇထတ်း တီႈႁိမ်းမိူင်းပၢတ်ႇၼႆႉၶႃႈၼႃႇ။ မိူင်းပၢတ်ႇၼႆႉ မီးၼႂ်းၵႄႈဝဵင်းတၢင်ႉယၢၼ်းလႄႈ ဝဵင်းလႃႈသဵဝ်ႈၼႆႉၶႃႈၼေႃႈ။ ယွၼ်ႉဝႃႈ ၵႃးတၢင်ႇၵုၼ်ႇ 10 လမ်းလႄႈ ၵူၼ်းႁေႃႈၵႃးမၼ်း တႃႇ 10 ၵေႃႉ ႁိုင်ၵႂႃႇ ၶၢဝ်းတၢင်း 24 ၸူဝ်ႈမူင်းယဝ်ႉ ပႆႇပွႆႇၶိုၼ်းၼႆႉၶႃႈၼႃႇ။ မိူဝ်ႈပူၼ်ႉမႃး ဝၼ်းထီႉ 12 ၼႆႉၶႃႈ ၼႂ်းၶၢဝ်းယၢမ်းၵၢင်ၼႂ် မိူင်းပၢတ်ႇၼႆႉ ယၢၼ်ၵႆၵၼ်တင်းဝဵင်းတၢင်ႉယၢၼ်း မွၵ်ႈ 20 လၵ်းၼႆႉၶႃႈၼႃႇ။ ၸုမ်းၵွင်ႇသီႇသိုၵ်းမၢၼ်ႈ ဢၼ်ပဵၼ်ၸုမ်း ၶလယ 136 ၼႆႉၶႃႈ ၶဝ်တင်ႈဝႆႉၵဵတ်ႉလၢၼ်ႇတီႈၼၼ်ႈႁေ ယွပ်းဝႆႉ ၸဝ်ႈၵႃးၶႃႈၼႃႇၼေႃႈ။ ယဝ်ႉၵေႃႈ ၵႃးတၢင်ႇၵုၼ်ႇ 10 လမ်း ၸဝ်ႈၵႃးၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈပဵၼ်ၵူၼ်းပႅၵ်ႇပိူင်ႈ ၵူၼ်းယူႇတၢင်းၼွၵ်ႈၵႂႃႇၼႆႉၶႃႈၼႃႇ ပဵၼ်ၵူၼ်းၼႂ်းပိုၼ်ႉတီႈၵေႃႈ ႁေႃႈယူႇၵူႈဝၼ်း ႁဵတ်းၵိၼ်ၵၢၼ်ၸိူဝ်းၼၼ်ႉၵူႈဝၼ်းၼႆႉၶႃႈဝႃႈ။ ၵူၺ်းၵႃႈ ယွၼ်ႉသင်လႄႈ ဢမ်ႇႁူႉ မိူဝ်ႈတႄႇဢဝ်မိူဝ်ႈဝႃးမႃးၼႆႉၵေႃႈ ၵိုင်ႉၵၢင်ႉၸႅတ်ႈတႄႉၸႅတ်ႈဝႃႈ တၢင်းလႆႈၸိၼ်ႇ တၢင်းၵုၼ်ႇ တၢင်းၵူၼ်း ႁွင်ႉၵႂႃႇ ၼႂ်းပၢင်သဝ်းၶဝ်ႁိမ်းၼၼ်ႉႁေၵေႃႈ ၸႅတ်ႈတင်းၶိုၼ်းတင်းဝၼ်းၼႆႉၶႃႈဝႃႈၼႃႇ။ ပူၼ်ႉၵႂႃႇ 24 ၸူဝ်ႈမူင်းပၢႆပၢႆယဝ်ႉ ၸင်ႇၵွႆႈပွႆႇပၼ်ၶိုၼ်းၼႆႉၶႃႈဝႃႈၼႆၼႃႇ။ ထႅင်ႈဝၼ်းၼိုင်ႈ ယွပ်းမိူဝ်ႈၼႆႉၵၢင်ၼႂ် ၸဝ်ႉၸဝ်ႉ မိူၼ်မိူဝ်ႈၽုၵ်ႈမႃးၵၢင်ၼႂ်ၼၼ်ႉ လႃႈဢိတ်း ၸင်ႇၵွႆႈပွႆႇၼႆႉၶႃႈဝႃႈၼႃႇ။ ယွၼ်းငိုၼ်းသင်သင်တႄႉ ဢမ်ႇမီးၼႆႉၶႃႈဝႃႈ။ ၵူၺ်းၵႃႈဝႃႈ ထၢင်ႇတႄႉ ၶဝ်လႆႈလႆႈၶၢဝ်ႇႁေ မဵဝ်းမဵဝ်း ထၢင်ႇထိူမ်ႁေၵေႃႈ ၶဝ်ၸႅတ်ႈႁၢဝ်ႈႁႅင်းၼၼ်ႉၶႃႈၼႃႇ။ ၸႅတ်ႈပဵၼ် 24 ၸူဝ်ႈမူင်းၼႆႉၼေႃႈ တွၼ်ႈယၢမ်းယိၼ်းၼႃႇ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈ။ ယဝ်ႉၵေႃႈ ၶၼ်ၶမ်းၼႆႉ မိူဝ်ႈဝႃးမၼ်းပိၵ်ႉၵႂႃႇတီႈ 7,950,000 ၶႃႈၼႃႇ။ ၶၼ်ငိုၼ်းတႄႉၵေႃႈ မိူၼ်မိူဝ်ႈၸဝ်ႉၼႆႉၶႃႈ လၢတ်ႈၵႂႃႇလူင်း ၶၼ်ငိုၼ်းမၼ်းလူင်းၼၼ်ႉၶႃႈၼႃႇ။ ၶၼ်ငိုၼ်းတၢင်ႇမိူင်းတႄႉၵေႃႈၶိုၼ်ႈ မၢႆထိုင်ဝႃႈ ပေႃးႁဝ်းဢဝ်ငိုၼ်းတၢင်ႇမိူင်းမႃးလႅၵ်ႈငိုၼ်းမိူင်းမၢၼ်ႈၼႆႉ မိူဝ်ႈလဵဝ်လႆႈၼမ်ၼႃႇၶႃႈၼႃႇ။ ပွင်ႇဝႃႈငိုၼ်း ၵႃႈၶၼ်ငိုၼ်းမိူင်းမၢၼ်ႈႁဝ်းလူင်းၼၼ်ႉၼႃႇၼႃႇ။ ယဝ်ႉၵေႃႈ မၼ်းမီးဢွၵ်ႇယဝ်ႉၶႃႈ မိူဝ်ႈၼႆႉ ၶၼ်ငိုၼ်း ယွၼ်ႉသင်လႃႇၼႆ ယွၼ်ႉပိူဝ်ႈမၼ်းဢမ်ႇၼိမ်ၸိူင်ႉၼႆ မၼ်းႁဵတ်းႁႂ်ႈၶၼ်ငိုၼ်းသုၵ်ႉယုင်ႈ ၼႂ်းမိူင်းႁူမ်ႈတုမ်ၼႆလႄႈ ၽၢႆႇမျၢၼ်ႇမႃႇၼႆႉငၢၼ်းတေႃႇပၢၵ်ႇႁူဝ်ပၢၼ်ၶဝ် ပိုၼ်ၽၢဝ်ႇဢွၵ်ႇမႃးဝႃႈ တေဢဝ်လွင်ႈဢဝ်တၢင်း ဢဝ်ဢယေးၵူၼ်းၸိူဝ်းဢၼ်ႁဵတ်းႁႂ်ႈၶၼ်ငိုၼ်းၼိမ်ၸိူဝ်းၼႆႉၼႆသေ မိူဝ်ႈလဵဝ်ၼႆႉ ဢွင်ႈတီႈသိုဝ်ႇၶၢဝ်ႇ ဢၼ်ၶႃႈတိတ်းတၢမ်းဝႆႉၵူႈၶျွင်ႈ ဢၼ်ပိူၼ်ႈဢွၵ်ႇပၼ်ၶၼ်ငိုၼ်းၶၼ်ၶမ်းၸိူဝ်းၼၼ်ႉၵေႃႈ ၽႂ်ၵေႃႈဢမ်ႇႁတ်းဢွၵ်ႇဢဝ်ၶႃႈၼႃႇ။ ပိူၼ်ႈၵူဝ်ၺႃးၵွင်ႇသီႇသိုၵ်းမၢၼ်ႈဢဝ်လွင်ႈၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ မိူဝ်ႈလဵဝ်ၶႃႈၵေႃႈဢမ်ႇၸၢင်ႈဢဝ်တီႈလႂ်မႃးလၢတ်ႈၼႄပီႈၼွင်ႉၶဝ်ၶႃႈၼႃႇ။ ပဵၼ်ဝႃႈၸိူင်ႉၼႆၶႃႈၼႃႇ။ ယူႇမိူင်းႁူမ်ႈတုမ်ၵေႃႈ တေလႆႈတူၺ်းငဝ်းလၢႆးယူႇ။ တွၼ်ႈတႃႇၶမ်ႈၼႆႉတႄႉၵေႃႈ ၶၢဝ်ႇၶိုတ်းတၼ်းၶႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼႃႇ တီႈၶဝ်ႈမႃးတိတ်းတၢမ်းၶႃႈ။ ၽူႈတိတ်းတၢမ်း ဢၼ်ၵဝ်ႇလႄႈသင် ဢၼ်မႂ်ႇလႄႈသင် ယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈၼႃႇ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။